ၶႃႈလႆႈသင်ႇၶွင်မႃးၼႆၶႃႈၼေႃႈ တွၼ်ႈတႃႇတေသႂ်ႇတီႈလူတ်ႉႁဝ်းၶႃႈၼႆၶႃႈၼေႃႈ။ ၽွင်းမိူဝ်ႈႁဝ်းၶႃႈဢွၵ်ႇၶၢဝ်းတၢင်းၵႂႃႇၼႆၵေႃႈယဝ်ႉၼႆၶႃႈၼေႃႈ ႁႂ်ႈႁဝ်းၶႃႈ ၸိူင်ႉၼၼ်ၼႃႇ ႁဝ်းၶႃႈ ၶႂ်ႈႁႂ်ႈဢူဝ်းၸွမ်းၼၼ်ႉၼႆၶႃႈၼေႃႈ ၵူၼ်းၼႆႉ ၸႂ်လီၸႂ်ၶႅမ်ႉၼႆၶႃႈၼေႃႈ။ ႁဝ်းၶႃႈ လႆႈႁပ်ႉၸူမ်းၵၼ်ၼႆၶႃႈၼေႃႈ ဝႃႈမၼ်းတေပဵၼ်ၸိူင်ႉႁိုဝ်ၼႆၶႃႈ လႆႈၶၢဝ်ႇလႆႈသင်ႇမႃးမႂ်ႇမႂ်ႇၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႅၼ်ႈၽွင်းမိူဝ်ႈႁဝ်းၶႃႈ တေဢွၵ်ႇၶၢဝ်းတၢင်းၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းတူၺ်းၸွမ်းၵၼ်ၼႆၶႃႈၼေႃႈ ဝႃႈၶႅမ်ႉႁႃႉ ဢမ်ႇၶႅမ်ႉၼႆၶႃႈၼေႃႈ။ ၼႆႉၶႃႈ ဢဝ်ထူဝ်းရသပ်းၶႃႈ ထၢႆႇၵူၺ်းၼႆၶႃႈၼေႃႈ။ ၼႆႉ သႂ်ႇတီႈတူဝ်ႁဝ်းၶႃႈလႄႈ ဢဝ်ထူဝ်းရသပ်းၼၼ်ႉ ထၢႆႇဝႆႉသေ ႁေႃႈလူတ်ႉၵႂႃႇၸွမ်းၸိူင်ႉၼႆၼႆၶႃႈ။ လႆႈဝႃႈပဵၼ်ဢၼ်ၶႅမ်ႉယူႇဢၼ်ၼိုင်ႈၼႆၶႃႈၼေႃႈ။ မၼ်း ႁဝ်းၶႃႈၵေႃႈ ဢမ်ႇတွင်ႈသေဝေႇလႃးၵႂႃႇသိုဝ်ႉၵွင်ႈမႃးသႂ်ႇၸွမ်းလူတ်ႉႁဝ်းယဝ်ႉၼႆၶႃႈၼေႃႈ။ ႁဝ်းၶႃႈမီးၾူၼ်းၼိုင်ႈ ႁိုဝ်ၵေႃႈ ႁဝ်းၶႃႈသႃမၢတ်ႈထၢႆႇဝီႇတီႇဢူဝ်ႇၵႂႃႇၸွမ်းတႃႈၸွမ်းတၢင်းလႆႈယဝ်ႉၼႆၶႃႈၼေႃႈ။ ဢၼ်ၼႆႉ ၽွင်းမိူဝ်ႈႁဝ်းၶႃႈမႃးၶိုတ်းပၢႆႉၾႆးၶဵဝ်ၾႆးလႅင်ၼႆၶႃႈၼေႃႈ။ ၽွင်းမိူဝ်ႈၾႆးၶဵဝ်ႁဝ်းၶႃႈ လႆႈဢွၵ်ႇၵႂႃႇယဝ်ႉၼႆၶႃႈ ဢူၺ်းၵေႃႉၶဝ်။ ၵေႃႈမၼ်းၵေႃႈမီးၶေႃႈလီယူႇၼႆၶႃႈၼေႃႈ။ တွၼ်ႈတႃႇႁဝ်းၶႃႈတေၶႂ်ႈထၢႆႇဝီႇတီႇဢူဝ်ႇၸွမ်းလူတ်ႉႁဝ်းၼႆၶႃႈၼေႃႈ။ ၽွင်းမိူဝ်ႈႁဝ်းၶႃႈၵႂႃႇလႄႇၵႃႈတၢင်းၵႆၼႆႉ မၼ်းၵေႃႈ ႁဝ်းၶႃႈၶႂ်ႈထၢႆႇတီႈဢၼ်သူၺ်ႇၵေႃႈ ထၢႆႇလႆႈၼႆၶႃႈၼေႃႈ။ ႁဝ်းၶႃႈႁၼ်ၸွမ်းတႃႈၸွမ်းတၢင်း ႁဝ်းၶႃႈၶႂ်ႈထၢႆႇတီႈဢၼ်တီႈမၢႆတွင်း ၽွင်းမိူဝ်ႈမၼ်းႁၢင်ႈလီၼႆၶႃႈၼေႃႈ။ ၼႆႉတႄႉ ထၢႆႇဝႆႉမိူဝ်ႈႁဝ်းၶႃႈလူတ်ႉတိတ်းၼႆၶႃႈၼေႃႈ။ လူတ်ႉတိတ်းၼႆႉ ႁဝ်းၶႃႈၶီႇလူတ်ႉယၢပ်ႇၼႃႇၼႆၶႃႈၼေႃႈ။ ႁဝ်းၶႃႈႁေႃႈလူတ်ႉယၢပ်ႇၼႃႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈမၼ်းတိတ်းၼႆၶႃႈၼေႃႈ။ ဢၼ်လူတ်ႉတိတ်းၼႆႉၵေႃႈ မၼ်းတေပဵၼ်ပၢႆႉ ၽွင်းမိူဝ်ႈပၢႆႉၾႆးၶဵဝ်ၾႆးလႅင်ၼႆႉ မၼ်းၵေႃႈ ၵႂႃႇၼႂ်းၵုင်းထဵပ်ႈၼႆႉၼႆႉ မၼ်းတေၵႆႉတိတ်းဢိတ်းဢိတ်းၼႆၶႃႈၼေႃႈ။ ဢၼ်ၼႆႉ မၼ်းဢမ်ႇပေႃးတိတ်းႁႅင်းၶႃႈ။ ၼႆႉတႄႉၵေႃႈ ၽွင်းမိူဝ်ႈႁဝ်းၶႃႈၵႂႃႇၸွမ်းၼႂ်းၶူဝ် ၼႂ်းဝဵင်းလူင်ၵုင်းထဵပ်ႈၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၶီႇၵႂႃႇၼႂ်းၶူဝ်မၼ်းၼႆႉၶႃႈ။ ႁႂ်ႈၵေႃႉႁဝ်းတူၺ်းၵႂႃႇၸွမ်းၵၼ်လွႆးလွႆးၼႆႉၶႃႈၼေႃႈ ဝႃႈႁဝ်းၶႃႈ တေၵႂႃႇထိုင်တီႈလႂ် ယဝ်ႉၵေႃႈ ၸွင်ႇၸၢမ်းတႃႈၸၢမ်းတၢင်းၼႆႉ ၸွင်ႇမၼ်းၶႅမ်ႉႁႃႉၼႆၶႃႈၼေႃႈ။ ဢူၺ်းၵေႃႉႁဝ်းတူၺ်းၵႂႃႇၸွမ်းၵၼ်လႆႈၼႆၶႃႈၼေႃႈ။ ၽွင်းမိူဝ်ႈႁဝ်းၵႂႃႇၼႂ်းဝဵင်းၵုင်းထဵပ်ႈၼႆၶႃႈ။ ဢေႃႈ ၼႆႉၵေႃႈ ႁဝ်းၶႃႈမႃးၺႃးလူတ်ႉတိတ်းထႅင်ႈယဝ်ႉၼႆၶႃႈၼေႃႈ။ လူတ်ႉတိတ်းၼႆႉလႄႈ တိတ်းယၢဝ်းတႄႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈလႆႈတတ်းပႅတ်ႈဢိတ်းဢိတ်းဢွတ်းဢွတ်းၼႆၶႃႈၼေႃႈ။ ၵေႃႈၶွင်ႈမၼ်းဢိတ်းၼိုင်ႈၼႆၶႃႈၼေႃႈ။ သင်ၸိူဝ်ႉၶႃႈဢဝ်ယၢဝ်းယၢဝ်းၼႆၵေႃႈ ၵူၺ်းၵေႃႉႁဝ်းသမ်ႉတၼ်းတူၺ်းလႆႈယၢဝ်းယၢဝ်းၼႆၶႃႈ။ ဢေႃႈ ၼႆႉႁဝ်းၶႃႈဢဝ်တတ်းၵႂႃႇတီႈဢၼ်ၸိူင်ႉၶႃႈလႃႇ တီႈဢၼ်ထုၵ်ႇလီတတ်းၵေႃႈ ၶႃႈတတ်းပႅတ်ႈၽွင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈမၼ်းယၢဝ်းႁႅင်း ယဝ်ႉၵေႃႈ လူတ်ႉၼႆႉမၼ်းတိတ်းယၢဝ်းၼႃႇဢလႃးၼႆၶႃႈၼေႃႈ။ ဢူၺ်းၵေႃႉႁဝ်း ၵေႃႈမိူၼ်ၸိူင်ႉဢူၺ်းၵေႃႉႁဝ်းႁၼ်ၼႆၶႃႈဝႃႈၼေႃႈ လူတ်ႉယႂ်ႇၼႆႉ ဢမ်ႇၸၢင်ႈၵႂႃႇလႆႈၼႆၶႃႈၼေႃႈ။ လိူဝ်သေလူတ်ႉဢွၼ်ႇ လူတ်ႉဢွၼ်ႇၼႆႉၵေႃႈ ၵႂႃႇလႆႈယူႇဢိတ်းဢွတ်းၼႆၶႃႈၼေႃႈ။ ႁဝ်းၶႃႈၵႂႃႇၸွမ်းၵႄႈၸွမ်းဝူင်ႈမၼ်းၵေႃႈလႆႈၼႆၶႃႈ ဢူၺ်းၵေႃႉႁဝ်း။ ဢေႃႈၶႃႈ လင်ၸၢၵ်ႇပူၼ်ႉလူတ်ႉတိတ်းယဝ်ႉၵေႃႈ ၶႃႈတေဢွၼ်ဢူၺ်းၵေႃႉႁဝ်းၵႂႃႇလႄႇၼႆၶႃႈ။ မႂ်ႇသုင်ၶႃႈၵေႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းလႆႈဢွၼ်ဢူၺ်းၵေႃႉၶဝ် ဢွၵ်ႇၶၢဝ်းတၢင်းမႃးသေလႄႈ မႃးထိုင်တီႈၼႆႈလႆႈၼႆၶႃႈၼေႃႈ။ တီႈဢၼ်ပိူၼ်ႈႁဵတ်းၵေႃႇသၢင်ႈယဝ်ႉၵေႃႈ ၸိူင်ႉၶႃႈလႃႇ မၼ်းၸင်ႇဝႃႈ ပိူၼ်ႈမႃးၶုတ်းတီႈႁိၼ်မၼ်း ပိူၼ်ႈၶုတ်းဢဝ်ၵႂႃႇ မၢၵ်ႇသၢႆးမၼ်းၼႆႉၼႆယဝ်ႉၵေႃႈ ဢဝ်ၵႂႃႇႁဵတ်းပဵၼ် ၸွမ်းတၢင်းၵႃးၸိူဝ်းၼၼ်ႉၼႆၶႃႈၼေႃႈ။ တီႈပိူၼ်ႈၵႂႃႇသႂ်ႇသၢႆးၼၼ်ႉၼႆႉ လဵဝ်ၼႆႉတေပဵၼ်ၸိူင်ႉၼႆဝႆႉၶႃႈ ဢူၺ်းၵေႃႉၶဝ်။ တၢင်းတႂ်ႈမၼ်းတေပဵၼ်ၼႆၶႃႈၼေႃႈ။ ယဝ်ႉၵေႃႈဝႃႈ တၢင်းၼၼ်ႉမၼ်းၸင်ႇ ပိူၼ်ႈမႃးၶုတ်းဢဝ်မၢၵ်ႇ ႁဵတ်းမၢၵ်ႇသၢႆးမၼ်းၵႂႃႇၵွၼ်ႇယဝ်ႉၼႆၶႃႈၼေႃႈ။ တီႈၼႆႈၼႆႉသမ်ႉ ယဝ်ႉၵေႃႈမၼ်းတေလိုၵ်ႉၼႃႇဢလႃးလႄႈ မိၼ်းၼမ်ႉမႃးလႄႈ တီႈပိူၼ်ႈမႃးလႄႇၼႆၶႃႈ။ ဢူၺ်းၵေႃႉၶဝ်တူၺ်းဝႆႉၶႃႈၼေႃႈ ၼႆၶႃႈၼေႃႈ။ တၢင်းတႂ်ႈမၼ်းၼႆႉ တေပဵၼ်တိူင်းသီၶဵဝ်ၶဵဝ်ဝႆႉၸိူင်ႉၼႆ ၼၼ်ႉပိူဝ်ႈဝႃႈတေမီး ပေႃးတၢင်းၼႆႉတႄႉၵေႃႈ ပဵၼ်တီႈတၢင်းၵႃးလူင်းၵႂႃႇတီႈမိူဝ်ႈၼၼ်ႉၶႃႈၼေႃႈ။ တီႈသင်သေ ႁဝ်းၶႃႈမႃးတူၺ်းၸွမ်းလႄႈ တေပဵၼ်တၢင်းလူင်းၵႂႃႇတီႈတႂ်ႈမၼ်းၼၼ်ႉၶႃႈၼေႃႈ ဢူၺ်းၵေႃႉၶဝ်။ ယဝ်ႉၵေႃႈ လႅင်ႈလွင်ႈၼိုင်ႈတႄႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈမႃးလႄႇၵၼ်ၼႆၶႃႈၼေႃႈ မႃးမွၵ်ႈယၢမ်းၵၢင်ဝၼ်းၼႆႉၼႆ မၼ်းတေလႅတ်ႇမႃးဢိတ်းၼိုင်ႈၼႆၶႃႈၼေႃႈ။ ၼႆႉလႅတ်ႇမႃးဢိတ်းၼိုင်ႈ ယဝ်ႉၵေႃႈတီႈ သင်ၸိူဝ်ႉဝႃႈ ႁဝ်းမႃးလႄႇ သင်ၸိူဝ်ႉဝႃႈ ႁဝ်းၶႃႈမႃးမွၵ်ႈႁူဝ်ၶမ်ႈၶမ်ႈၼႆႉ တေလီၵႂႃႇၼႆၶႃႈၼေႃႈ။ တေပဵၼ်ၸိူင်ႉၼႆၶႃႈၼေႃႈ။ တီႈဢၼ်ၶႃႈလဵဝ်ၼႆႉၶႃႈ ႁဝ်းမႃးလႄႇမိူၼ်ၼႆၶႃႈၵေႃႈၶႃႈ။ တီႈၼႆႈၼႆႉၵေႃႈ တေဢမ်ႇပေႃးမီးၵူၼ်းသင် ယဝ်ႉၵေႃႈ ၶႃႈလဵဝ် ၶႂ်ႈပၢၵ်ႇၶႃႈ ၶႃႈဢိတ်းၼိုင်ႈၶႃႈၼႆၶႃႈၼေႃႈ။ တီႈမိူၼ်ၼႆၶႃႈၵေႃႈ ၶဝ်ယဝ်ႉၵေႃႈတေ ႁၢင်ႈလီတႄႉၶႃႈ ၼမ်ႉမၼ်းၵေႃႈတေပဵၼ်သီၶဵဝ်ၶဵဝ်ဝႆႉၼႆၶႃႈၼေႃႈ။ တီႈဢၼ်ၶႃႈမႃးလႄႇၼႆႉ ယွၼ်ႉပိူဝ်ႈဝႃႈ ၸဝ်ႈၶွင်မၼ်း တီႈဢၼ်ပိူၼ်ႈပႂ်ႉတီႈၼႆႈၵေႃႈ မီးၸွင်ႈဝႆႉပၼ်ယူႇၼႆၶႃႈ။ ၸိူဝ်းၶႃႈမႃးၵၢင်ဝၼ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ၼႄႉၼမ်းလႄႈ ႁဝ်းၶႃႈမႃးၵၼ်လႆႈၼႆၶႃႈၼေႃႈ။ ႁႂ်ႈၵေႃႉၶဝ် မႃးမွၵ်ႈၵၢင်ၶမ်ႈၼႆႉ တေလီၵႂႃႇၼႆၶႃႈၼေႃႈ။ တီႈဢၼ်ၼႆႉၼႆႉ ႁဝ်းၶႃႈၶၢမ်ႈမႃးသေ တၢင်းႁဝ်းၶႃႈမႃးၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈမႃးထၢႆႇႁုပ်ႈ ၶႅပ်းႁၢင်ႈၼၼ်ႉ ၸွမ်းၸိူင်ႉၼႆၵေႃႈလႆႈၼႆၶႃႈ။ တီႈတႂ်ႈမၼ်းၼႆႉၼႆႉ တေမိူၼ်ၼႆၶႃႈ။ ၵေႃႈတေမိူၼ်ၼႆၶႃႈ။ ၼၼ်ႉတေပဵၼ်တၢင်း ၸွမ်းတၢင်းၵႂႃႇၼႆၶႃႈၼေႃႈ။ ပိူၼ်ႈတိုၵ်ႉတေႁဵတ်းယူႇတိၵ်းတိၵ်းၼႆၶႃႈ။ ၵေႃႈပိူၼ်ႈတိုၵ်ႉတေႁဵတ်းယူႇတိၵ်းတိၵ်းၼႆၶႃႈၼေႃႈ။ တီႈၼႆႈၼႆႉၼႆၶႃႈ။ တၢင်းၼၼ်ႉတေပဵၼ်တၢင်းၵႃး ဢၼ်ၶႃႈၼႆႉ ဢူၺ်းၵေႃႉၶဝ် မိူဝ်ႈၵႆႈၼၼ်ႉၼႆၶႃႈၼေႃႈ။ တၢင်းၵႃး မိူဝ်ႈပိူၼ်ႈမႃးၶုတ်း ဢဝ်ၵႂႃႇမၢၵ်ႇႁိၼ်မၢၵ်ႇသၢႆးမၼ်းၼၼ်ႉၼႆၶႃႈၼေႃႈ။ မိူဝ်ႈပိူၼ်ႈႁဵတ်းၼၼ်ႉၼႆၵေႃႈ မိူဝ်ႈလဵဝ်တႄႉ ပိူၼ်ႈႁဵတ်းယဝ်ႉ ပိူၼ်ႈၸင်ႇဢဝ်ယဝ်ႉၼႆၶႃႈၼေႃႈ။ တၢင်းမၼ်းၵေႃႈ ၵွႆၵႂႃႇယဝ်ႉဢိတ်းၼိုင်ႈၼႆၶႃႈ။ တၢင်းမၼ်းတေမီးတီႈၶိုၼ်ႈတီႈလူင်းမၼ်းၼၼ်ႉၼႆၶႃႈၼေႃႈ။ မိူဝ်ႈလဵဝ်တႄႉ ပဵၼ်ၼမ်ႉၶဵဝ်ၶဵဝ်ဝႆႉ ယဝ်ႉၵေႃႈ ပိူၼ်ႈႁဵတ်းတီႈလႄႇမၼ်းၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။